မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ တင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးၸိုဝ်ႈဝႃႈ ပိူင်ၸၢႆႇငိုၼ်း ၵေႃႉၶိုင်ႈၶိုင်ႈ မိူင်းၸိုင်ႈထႆး မီးၽွၼ်းလီသင် တႃႇၵူၼ်းမိူင်း ၼႆၼၼ်ႉၶႃႈဢေႃႈ။ ၸိုင်ႈမိူင်းလႂ်ၸိုင်ႈမိူင်းၼၼ်ႉ ၵူၼ်းမိူင်းမုင်ႈမွင်း ၶႂ်ႈမီးလူင်ပွင်ၸိုင်ႈ ဢၼ်ပၼ်လွင်ႈႁူမ်ႇလူမ်ႈလႄႈ ပၼ်လွင်ႈထၢင်ႇႁၢင်ႈ လႆႈၸတ်းပွင် ၵမ်ႇၸမႃႇတူဝ်ၵဝ်ႇ ဢမ်ႇဝႃႈၼႂ်းၵၢၼ်ယူႇၵၢၼ်ၵိၼ် ၵၢၼ်ႁဵၼ်းၵၢၼ်သွၼ် ၵၢၼ်ၵူႈလွင်ႈလွင်ႈ ၵူၼ်းမိူင်းၵေႃႉလႂ်ၵေႃႈ ၶႂ်ႈႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်လွၼ်ႉလွၼ်ႉ။ တိုၵ်ႉတီႈဝႃႈ တူၵ်းၵမ်းၵိၼ်းမႃးၵေႃႈ ႁႂ်ႈမီးလူင်ပွင်ၸိုင်ႈ လူလွမ်တူၺ်းထိုင်ပၼ်။ ပေႃးတူၺ်းၼႂ်းမိူင်းၸိုင်ႈထႆးၼႆႉ ၵၢၼ်မိူင်းယုင်ႈယူႇသေတႃႉ လူင်ပွင်ၸိုင်ႈၶဝ် ဝႆႉၵူၼ်းမိူင်းလမ်ႇလွင်ႈလႄႈ ဝႆႉၵႃႈၶၼ်တႄႉတႄႉ။ တႃႇတေလူတ်းယွမ်းလႆႈ လွင်ႈတုၵ်ႉလွင်ႈယၢၵ်ႈၵူၼ်းမိူင်းၼၼ်ႉ တင်ႈၸႂ်ႁဵတ်းဢွၵ်ႇပိူင် တႃႇလူတ်းယွၼ်ႇတၢင်းတုၵ်ႉၵူၼ်းမိူင်းလူးၵွၼ်ႇ။ တႃႇႁႂ်ႈၵူၼ်းသိုဝ်ႉၵူၼ်းၶၢႆ သွင်ပႃႈၾၢႆႇ တေငၢႆႈလူမ်ၸႂ်ၼၼ်ႉ လူင်ပွင်ၸိုင်ႈထႆး ႁဵတ်းဢွၵ်ႇၶူင်းၵၢၼ် ပိူင်ၸၢႆႇၵေႃႉၶိုင်ႈ ၵူၼ်းမိူင်းၵူႈၵေႃႉ မီးသုၼ်ႇၶဝ်ႈႁူမ်ႈ။ ၾၢႆႇထႆးတႄႉ ႁွင်ႉဝႃႈ โครงการคนละครึ่ง။ ၶူင်းၵၢၼ်ဢၼ်ၼႆႉ မၼ်းပၼ်ႇၵၢၼ်ၸိူင်ႉႁိုဝ် ၸၢႆႇပၼ်ငိုၼ်းၵူၼ်းမိူင်းၵႃႈႁိုဝ် ၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပိူင်ၸၢႆႇငိုၼ်းၵေႃႉၶိုင်ႈ ဢၼ်ၾၢႆႇထႆးႁွင်ႉဝႃႈ โครงการคนละครึ่ง ၼၼ်ႉ လူင်ပွင်ၸိုင်ႈထႆး ယၢမ်ႈၸႂ်ႉမႃး မိူဝ်ႈၽွင်းတၢင်းပဵၼ်ၶူဝ်ႇဝိတ်ႉ လၢမ်းၽႄႈႁၢဝ်ႈႁႅင်းၼၼ်ႉ။ ပိူင်လူင်မၼ်း တႃႇၽိုၼ်ႉၽူးၶိုၼ်း ပၢႆးမၢၵ်ႈမီးၸိုင်ႈမိူင်း ဢၼ်တူၵ်းတႅမ်ႇၵႂႃႇၼၼ်ႉလႄႈသင်၊ တႃႇၸွႆႈၵၢၼ်ယူႇၵၢၼ်ၵိၼ် ၵူၼ်းဝၢၼ်ႈၵူၼ်းမိူင်းၶိုၼ်းလႄႈသင် ၸိူဝ်းၼႆႉ။ တႃႇထႅမ်လႆႈတၢင်းလူဝ်ႇၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၸိုင်ႈထႆးတႄႉ ဝႆႉၵူၼ်းမိူင်းပဵၼ်ယႂ်ႇသေ တူၺ်းထိုင်လူလွမ်ပၼ်။ โครงการคนละครึ่ง ပိူင်ၸၢႆႇၵေႃႉၶိုင်ႈၼႆႉ တႄႇမီးမႃး မိူဝ်ႈပၢၼ်ၸွမ်ၽွင်းလူင် ပရႃႇယုတ်ႉ ၸၼ်ႇဢူဝ်ႇၶျႃႇ ၽွင်း 2020 ၸႅၵ်ႇဢွၵ်ႇပဵၼ်ၶၵ်ႉပဵၼ်တွၼ်ႈ မီးပွၵ်ႈၵမ်း 1 ထိုင် 5 ဢၼ်ထႆးၶဝ်ႁွင်ႉဝႃႈ ၽဵတ်ႉ 1 2 3 တေႃႇထိုင် 4 5 ၸိူဝ်းၼႆႉ။ ဝၢႆးသေၼၼ်ႉၵေႃႈ ၶူင်းၵၢၼ်ပိူင်ၸၢႆႇၵေႃႉၶိုင်ႈၼႆႉ သိုပ်ႇမီးမႃး ၶပ်ႉၶပ်ႉတၢမ်းတၢမ်း တႄႇၼႂ်းပီ 2020 တေႃႇထိုင် 2022 ၶူင်းၵၢၼ်ၵမ်းထူၼ်ႈၼိုင်ႈၼၼ်ႉ ၸင်ႇယဝ်ႉတူဝ်ႈၵႂႃႇ။ ၼႂ်းၶၢဝ်းတၢင်း 2 ပီ ဢၼ်ၸႂ်ႉပိူင်ၸၢႆႇၵေႃႉၶိုင်ႈၼၼ်ႉ ၵူၼ်းၸႂ်ႉမၼ်းမီး 20 ထိုင် 28 လၢၼ်ႉၵေႃႉ။ ငိုၼ်းဢၼ်မုၼ်ပၼ်ႇၵႂႃႇ ၼႂ်းၶူင်းၵၢၼ်ၼႆႉ 4.2 သႅၼ်လၢၼ်ႉဝၢတ်ႇၼႆ သိုဝ်ႇထႆး PBS ႁၢႆးငၢၼ်းဝႆႉၼင်ႇၼႆ။ ၵၢၼ်ဢၼ်လႆႈၼမ်ႉတွၼ်းၽွၼ်းလီ ၸွမ်းၶူင်းၵၢၼ်ၸၢႆႇၵေႃႉၶိုင်ႈၼႆႉ ပဵၼ်ၵၢၼ်ၶၢႆၵုၼ်ႇ ၸိူဝ်းၶၢႆလုမ်းလႄႈၶၢႆယွႆႈ ႁၢၼ်ႉတၢင်းၵိၼ်လႄႈႁူင်းႁႅမ်း ယေးငိုၼ်းလႄႈၵၢၼ်ၸွင်းၸေး ႁိုဝ်ဢမ်ႇၼၼ် ၾၢႆႇထႆးႁွင်ႉဝႃႈ บริการ ၵၢၼ်ၽုၵ်ႇသွမ်ႈလႄႈႁူင်းၸၢၵ်ႈဢိတ်ႇဢွၵ်ႇ ၵုၼ်ႇၵိၼ်ယမ်ႉ ၸိူဝ်းၼႆႉဝႃႈၼႆ။ တေႃႇထိုင်မႃး ပၢၼ်လူင်ပွင်ၸိုင်ႈထႆး ပီ 2025 ၼႆႉၵေႃႈ ဢိင်ၼိူဝ်ၽွၼ်းလီ ဢၼ်ယၢမ်ႈမီးမႃး ပွၵ်ႈဢွၼ်တၢင်းၼၼ်ႉသေ ၸင်ႇပိုၼ်ၽၢဝ်ႇဝႃႈ တေသိုပ်ႇၸႂ်ႉၶူင်းၵၢၼ် คนละครึ่ง ၵႂႃႇထႅင်ႈ ထႅမ်ၸိုဝ်ႈမႂ်ႇဝႃႈ คนละครึ่ง พลัส။ ဝၢႆးသေ ၶူင်းၵၢၼ်ပိူင်ၸၢႆႇငိုၼ်းၵေႃႉၶိုင်ႈ ၵမ်းထူၼ်ႈၼိုင်ႈ ယဝ်ႉၵႂႃႇမွၵ်ႈ 3 ပီယဝ်ႉၼႆႉ မိူဝ်ႈလဵဝ်သမ်ႉ တေၶိုၼ်းမႃးပၼ်ႇၵၢၼ်ၶိုၼ်းလႄႈ ၼင်ႇႁိုဝ်ပေႃးတေၶဝ်ႈၵၼ်တင်းငဝ်းလၢႆးယၢမ်းလဵဝ်ၼၼ်ႉ လူင်ပွင်ၸိုင်ႈထႆး ၸင်ႇမႄးပိူင်ယွႆႈမၼ်းဢိတ်းဢီႈ။ ၵွပ်ႈဝႃႈ မိူဝ်ႈၵမ်းထူၼ်ႈၼိုင်ႈၼၼ်ႉ ငဝ်းလၢႆးမၼ်း ဢိင်ၼိူဝ်ၶူဝ်ႇဝိတ်ႉ လၢမ်းၽႄႈသေပဵၼ်မႃး။ ပွၵ်ႈၼႆႉတႄႉ ဢိင်ၼိူဝ်ၶူင်းၵၢၼ်ၼၼ်ႉ မီးၽွၼ်းလီတႃႇၸိုင်ႈမိူင်းလႄႈ ၸင်ႇတူၵ်းလူင်းလႆႈၸႂ်ၵၼ်သေ ၸင်ႇဢဝ်ၶူင်းၵၢၼ် คนละครึ่ง ပိူင်ၸၢႆႇၵေႃႉၶိုင်ႈၼႆႉ မႃးပၼ်ႇၵၢၼ်ထႅင်ႈၵမ်းၼိုင်ႈ ဢၼ်မီးၸိုဝ်ႈမႂ်ႇဝႃႈ คนละครึ่ง พลัส။ พลัส ၼႆၼၼ်ႉ ပွင်ႇဝႃႈ ထႅမ်မႃးထႅင်ႈပိူင် ၼႂ်းၶူင်းၵၢၼ်မႂ်ႇမႂ်ႇ။ ၸင်ႇၼၼ်လႄႈ ၸႅၵ်ႇၼႄဝႆႉပဵၼ် พลัส 1 2 3 တႄႇၵႂႃႇ။ မိူၼ်ၼင်ႇ ၶၵ်ႉတွၼ်ႈ 1 ႁိုဝ်ဢမ်ႇၼၼ် พลัส 1 ၼႆႉၼႆၸိုင် မိူဝ်ႈ 2020 ၼၼ်ႉ မၵ်းမၼ်ႈဝႆႉဝႃႈ ဢႃႇယု 18 ပီတဵမ် ၸင်ႇၶဝ်ႈၸႂ်ႉပိူင်ၸၢႆႇၵေႃႉၶိုင်ႈၼႆႉလႆႈ။ ၼႂ်းတွၼ်ႈမႂ်ႇၼႆႉတႄႉ တႄႇဢႃႇယု 16 ပီတဵမ်ၶိုၼ်ႈၼိူဝ်။ ၼႂ်းၶၵ်ႉတွၼ်ႈ 2 ႁိုဝ်ဢမ်ႇၼၼ် พลัส 2 တႄႉ မိူဝ်ႈဢွၼ်တၢင်းၼၼ်ႉ 1 ဝၼ်းလႂ် ၸႂ်ႉပိူင်ၸၢႆႇၵေႃႉၶိုင်ႈၼႆႉ ထိုင် 160 ဝၢတ်ႇၵူၺ်း။ မိူဝ်ႈလဵဝ်ပဵၼ်ၵႂႃႇ 200 ဝၢတ်ႇ။ ၶၵ်ႉတွၼ်ႈ 3 ႁိုဝ်ဢမ်ႇၼၼ် พลัส 3 ၵူၼ်းမိူင်းၸိူဝ်းဢၼ်လႆႈသၢင်ႈၶွၼ်ႇ တီႈလူင်ပွင်ၸိုင်ႈၼၼ်ႉ တေလႆႈၸႂ်ႉငိုၼ်းၼႂ်းပိူင်ၸၢႆႇၵေႃႉၶိုင်ႈၼႆႉ 2,400 ဝၢတ်ႇ။ ပေႃးၸိူဝ်းဢမ်ႇၸၢႆႇတႄႉ တေလႆႈႁပ်ႉငိုၼ်းၸၢႆႇၵေႃႉၶိုင်ႈ 2,000 ဝၢတ်ႇၵူၺ်း။ တေႃႇထိုင်ၶၵ်ႉတွၼ်ႈ 4 လႄႈ 5 ႁိုဝ်ဢမ်ႇၼၼ် พลัส 4 ထိုင် 5 ၼၼ်ႉၵေႃႈ မီးလွင်ႈလႅၵ်ႈလၢႆႈ။ ပိူင်ၸၢႆႇငိုၼ်းၵေႃႉၶိုင်ႈၼႆႉ တေၸႅၵ်ႇဢွၵ်ႇပဵၼ်သွင်တွၼ်ႈ။ တႃႇၵူၼ်းၵေႃႉလႂ်ၵေႃႉၼၼ်ႉ တေပဵၼ်ဝႆႉပိူင်ႁင်းၵူၺ်းမၼ်းၶေႃၶေႃသေ တႃႇလၢၼ်ႉၵူႈသႅၼ်းသမ်ႉ တေပဵၼ်ႁင်းၵူၺ်းမၼ်းၶေႃၶေႃ။ တႃႇတေတၢင်ႇယိုၼ်ႈၸႂ်ႉပိူင်ၼႆႉလႆႈၼၼ်ႉ တေလႆႈၶဝ်ႈၼႂ်းဝႅပ်ႉသၢႆႉ คนละครึ่ง။ ပေႃးထႅမ်ၸိုဝ်ႈတၢင်ႇယိုၼ်ႈတဵမ်ထူၼ်ႈယဝ်ႉၸိုင် လူင်ပွင်ၸိုင်ႈထႆး တၵ်းတေၸၢႆႇပၼ်ၵႃႈၵူႈၸိူဝ်ႉၸိူဝ်ႉ ဢၼ်ၶဝ်ႈပႃးၼႂ်းပိူင် คนละครึ่ง ၼၼ်ႉ ၶိုင်ႈၼိုင်ႈ။ တႃႇတၢင်ႇယိုၼ်ႈလႆႈထႅင်ႈလၢႆးၼိုင်ႈၵေႃႈ ဢွၼ်တၢင်းသုတ်း တေလႆႈလူတ်ႇဝႆႉ ဢႅပ်ႉပလီႇၶေးသျိၼ်း ပဝ်ႇတင်ႇ ဢၼ်ႁွင်ႉဝႃႈ G Wallet ထႅမ်သႂ်ႇငိုၼ်းသေ ၸႂ်ႉၸၢႆႇလႆႈ။ တႃႇထႅမ်ငိုၼ်းသႂ်ႇၼႂ်း G Wallet ၼၼ်ႉ ၵူၼ်းဢၼ်ၸႂ်ႉမၼ်း တေလႆႈထႅမ်ငိုၼ်းၶဝ်ႈ လူၺ်ႈၸႂ်ႉ ၼိုင်ႈ Mobile Banking၊ သွင် QR Code PromptPay၊ သၢမ် တူႈ ATM။ သင်ဝႃႈပဵၼ်ႁၢၼ်ႉၶႂ်ႈၶဝ်ႈႁူမ်ႈၸႂ်ႉပိူင်ၸၢႆႇၵေႃႉၶိုင်ႈ ႁိုဝ်ဢမ်ႇၼၼ် คนละครึ่ง ၼႆႉၼႆၸိုင် တေလႆႈပဵၼ်ႁၢၼ်ႉတၢင်းၵိၼ်တၢင်းယမ်ႉ ၶဝ်ႈၽၵ်း ၼမ်ႉၸဵမ်းၼမ်ႉဝၢၼ် ၵူႈၸိူဝ်ႉၸိူဝ်ႉ ၵူၺ်းၵႃႈ ဢမ်ႇၼပ်ႉပႃးလၢၼ်ႉၶၢႆထီႇလူင်ပွင်ၸိုင်ႈလႆႈသင်၊ လၢၼ်ႉတၢင်းၵိၼ်သႅၼ်း ဢၼ်ၸၢင်ႈမဝ်းမဵင်းၵူႈသႅၼ်းၸိူဝ်းၼၼ်ႉလႄႈသင် မိူၼ်ၼင်ႇ ႁူင်းၼူတ်ႈတႃႇပၢႆးယူႇလီ ၼူတ်ႈၽႅၼ်ထႆးၼၼ်ႉၵေႃႈ ယင်းၸႂ်ႉပိူင်ၸၢႆႇၵေႃႉၶိုင်ႈလႆႈ။ ၵူၼ်းဢၼ်တေတၢင်ႇယိုၼ်ႈလႆႈ ပိူင်ၸၢႆႇၵေႃႉၶိုင်ႈၼႆႉ ၼိုင်ႈ တေလႆႈပဵၼ်ၵူၼ်းဢၼ်မီးဝတ်းဝႂ်ၵူၼ်းထႆးလႄႈ ပဵၼ်ၸိူဝ်ႉၸၢတ်ႈထႆး။ သွင် တေလႆႈမီးဢႃႇယု 16 တဵမ်လႄႈ ၶိုၼ်ႈၼိူဝ်။ ဢႃႇယုၼၼ်ႉ ၼပ်ႉတႄႇဢဝ်ဝၼ်းဢၼ်လူင်းၸိုဝ်ႈတၢင်ႇယိုၼ်ႈၸႂ်ႉပိူင်ဢၼ်ၼႆႉ။ သၢမ် တေဢမ်ႇလႆႈပဵၼ်ၵူၼ်းဢၼ်လႆႈလွင်ႈၵမ်ႉထႅမ်တီႈၸႄႈမိူင်း ပိုၼ်ႉတီႈလႂ်တီႈၼၼ်ႈဝႆႉ။ ၵူၼ်းၸိူဝ်းဢၼ်ယိုၼ်ႈၸႂ်ႉပိူင်ၶူၼ်းလၶိုင်ႈၼႆႉ သိုဝ်ႉၶူဝ်းဢၼ်လႂ်ၵေႃႈ လူင်ပွင်ၸိုင်ႈတေၸၢႆႇပၼ် ၼိုင်ႈၶိုင်ႈ ဝႃႈၼႆသေတႃႉ 1 ဝၼ်းလႂ်သမ်ႉ တေၸၢႆႇပၼ်ဢမ်ႇလိူဝ် 200 ဝၢတ်ႇ။ တူဝ်ယၢင်ႇမၼ်း သင်ဝႃႈသိုဝ်ႉၶူဝ်းၶွင်တၢင်းၵိၼ်သေသႅၼ်းသႅၼ်း တႃႇၵႃႈၶၼ် 400 ဝၢတ်ႇၼႆ ႁဝ်းၸၢႆႇ 200 ဝၢတ်ႇသေ လူင်ပွင်ၸိုင်ႈတေၸၢႆႇပၼ်ၼႂ်းဢႅပ်ႉပလီႇၶေးသျိၼ်းၼၼ်ႉ 200 ဝၢတ်ႇ။ ၵူၺ်းၵႃႈ သင်သမ်ႉသိုဝ်ႉၵႃႈမၼ်းမႅၼ်ႈၵႂႃႇ 500 ၼႆတႄႉ လူင်ပွင်ၸိုင်ႈၵေႃႈ ၸၢႆႇပၼ်ဝႆႉ 200 ဝၢတ်ႇသေ ၵေႃႉဢၼ်သိုဝ်ႉမၼ်းၼၼ်ႉသမ်ႉ တေလႆႈၸၢႆႇဢဝ်ႁင်းၵူၺ်း။ မၼ်းတေၼပ်ႉၵႂႃႇပၼ်တေႃႇၶူင်းၵၢၼ်ၸၢႆႇၵေႃႉၶိုင်ႈၼႆႉ ပေႃးယဝ်ႉတူဝ်ႈ။ ႁၢၼ်ႉဢၼ်ၶဝ်ႈႁူမ်ႈသၢင်ႈၸွမ်းၶူင်းၵၢၼ်ပိူင်ၸၢႆႇၵေႃႉၶိုင်ႈ ၶူၼ်းလၶိုင်ႈၼၼ်ႉ ၶဝ်တေဢဝ်ပၢႆႉဢၼ်တႅမ်ႈမၢႆဝႆႉ လူဝ်ႇၵူဝ်ႇ ၶူၼ်းလၶိုင်ႈ ၽလၢတ်ႉသေ ႁွႆႈဝႆႉပႃႉဝႆႉတၢင်းၼႃႈႁၢၼ်ႉၶဝ်ၼၼ်ႉ။ ႁၢၼ်ႉၵူႈသႅၼ်းသႅၼ်း ၶဝ်တၢင်ႇယိုၼ်ႈၸႂ်ႉလႆႈၶူင်းၵၢၼ်ၼႆႉ တႄႇဢဝ်ဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ထိုင် ဝၼ်းထီႉ 19 လိူၼ်ထူၼ်ႈ 12 ပီ 2025။ ၵူၼ်းမိူင်းသမ်ႉ တႄႇတၢင်ႇယိုၼ်ႈယွၼ်းၸႂ်ႉၶူင်းၵၢၼ်ၼႆႉလႆႈ သမၵ်းလႆႈ ၼႂ်းဝၼ်းထီႉ 20 ထိုင် ဝၼ်းထီႉ 26 လိူၼ်ထူၼ်ႈ 10 ပီ 2025။ တႄႇၸႂ်ႉတိုဝ်းလႆႈ တႄႇဢဝ်ဝၼ်းထီႉ 29 လိူၼ်ထူၼ်ႈ 10 ပီ 2025 ၼၼ်ႉသေ တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 12 ပီ 2025။ ပိူင်ၸၢႆႇငိုၼ်းၵေႃႉၶိုင်ႈ ႁိုဝ်ဢမ်ႇၼၼ် ၶူင်းၵၢၼ်ၶူၼ်းလၶိုင်ႈၼႆႉ မိူဝ်ႈတႄႇၸႂ်ႉတိုဝ်းၼၼ်ႉတႄႉ မီးလွင်ႈၶွင်ႈၶမ်တၢင်းၼမ်သေတႃႉ ၵမ်းလိုၼ်းၵေႃႈ မၼ်းလူတ်းယွမ်းလႆႈၵႃႈၸႂ်ႉၸၢႆႇၵူၼ်းမိူင်း ၵူၼ်းမိူင်းၵေႃႈႁၼ်လီၸွမ်းၼမ်။ လွၵ်းလၢႆးၸႂ်ႉမၼ်းၵေႃႈ ၵူၼ်းမိူင်းမေႃဝၢင်းၽႅၼ်ၸႂ်ႉတိုဝ်းမႃးလႄႈ ၸင်ႇဝႃႈမီးၽွၼ်းလီတႃႇၵူၼ်းမိူင်းလႄႈ လူင်ပွင်ၸိုင်ႈတႄႉတႄႉ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ၊ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိူဝ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမုၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်။ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ၊ ၶဝ်ႈဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ Eagle 1, first strike. You have permission to engage the target. တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိူဝ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။